ၶူပ်းမိူဝ်းလုၵ်ႈလၢင်း ယူႇဢမ်ႇၶႃႈ ယေႃးၵႃႇတူၺ်းဢိတ်းၼႆႉ ထိုင်တီႈတူၺ်းၼႃႈတႃပေႃးလေႃး မႄႈပေႃႈငဝ်းလွင်ႈ။ ဢၼ်ၼႆႉ ၸဵမ်လွင်ႈၵိၼ်လွင်ႈသုင် ၵူႈၸိူဝ်ႉၵူႈမဵဝ်း ပေႃးလေႃးမႄႈယင်း ၵႅၼ်ႇလွမ်ဝူၼ်ႉၸဵၼ်ၸႃႉ။ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႆႉ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈ တွမ်တွမ် တေၵိၼ်သမ်ႉဝႃႈ မွမ်မွမ်။ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇ ၼေႃႈ မုၼ်ယႂ်ႇ တေၼင်ႇဝႃႈ ၶမ်းပေႃးလေႃး မႄႈႁၢင်ႈသေသွင်ပႃး။ ထိုင်တီႈပေႃႈယႂ်ႇ မႃးဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ ၼၼ်ႉဢေႃႈၼေႃႈ။ သင်ဝႃႈၼႆ တေဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႃႈယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတေႃႇၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇ တွၼ်ႈမႅင်ႇ လုၵ်ႈဢၵ်ႉ ၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵျႃႇမႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းႁၵ်ႉၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေဢဝ် ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်ၸိုၼ်ႈၵတ်းၼႆႉ။ သေဢဝ်ၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ် သေဢဝ်ၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈၵေႃႈ လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပူၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇသလီႇ ငၢမ်းတႅမ်ႇယေႃး လႄႇလေႃႇႁိူၼ်းပိူၼ်ႈမိူဝ်း လႄႇလေႃႇၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီ ဝႄႈလွႆသွင် ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႂ်းတီႈၵွပ်ႈပိူဝ်ႈလႃႇသေ မႄႈဢွၵ်ႇၽႃႉၵုင်ႇၵႂၢင်ႈ ၼေႃႈ မၢင်ငၢမ်းၵူႈသူဝ်ႇယႂ်ႇ ယိၼ်းၼင်ႇပဵင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးယဝ်ႉၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈၸိူဝ်းပိူဝ်ႈ။ တူၺ်းလူယင်းႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈသုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ ဢၼ်ၼႆႉတၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသုတ်းတွင်းထိုင်ၶႃႈဢေႃႈ ၶႃႈဢေႃႈၼေႃႈ။ လုၵ်ႈတူၵ်းၽၢၵ်ႇ မႄႈတၵ်းတၢႆ လုၵ်ႈႁၵ်ႉပဵၼ်လုၵ်ႈၸင်း ၶမ်းလႅင်ပဵၼ်ထူဝ်ႇၼဝ်ႈ လုၵ်ႈမူင်ႈၵေႃႈမူင်ႈပႅင်း လုၵ်ႈမႅင်ႇၵေႃႈမႅင်ႇႁၵ်ႉ လုၵ်ႈလၢင်းႁူႉၶေႃႈ ၵွပ်ႈပေႃႈမႄႈသင်ႇသွၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တၢင်ႇယိင်းလႄႈၸၢႆး တၢင်ႇထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆလႄႈ မၵ်ႉႁူဝ်ၸႂ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်ၵေႃႈ ၵွပ်ႈပိူဝ်ႈဝႃႈ လႆႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃးၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸရိယ ၶႃႈတင်းၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃႈ။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေႇ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေး တၢမ်ႇၶီႈမႆႈ ဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃး ၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႇဢငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈႁူပ်ႉထူပ်းထိုၵ်ႇၺႃးၵၼ် ၶဝ်ႈၼႃႇလီႇၵွင်မွင်းယၢမ်းမႃး လႆႈလေႃႇမုၼ်တူၼ်ၸႂ်ပၼ် ၽူႈၶႅၼ်ႇၽူႈလူင်ႉလႅၼ်ႇၶႃႈၼေႃႈ ပီႈၸၢႆးၽႃႉလင်ႁဝ်းၶႃႈၼေႃႈ။ ယဝ်ႉၵေႃႈ ၵႂၢမ်းပုၵ်ႈတီႈၼိုင်ႈၵေႃႈ ၼမ်ၵႂၢမ်းၶွင် ၸၢႆးမူႇလိင်ႇ မေႃၵႂၢမ်းပၢၼ်ၵဝ်ႇ ၸၢတ်ႈသႅင်တႆး ယွတ်ႈသႅင်လႅင်းမႂ်ႇ ၸႃႇတိတၢင်ႇၵေးသီး ယဝ်ႉ မိူဝ်ႈလဵဝ်ၵေႃႈ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈၽိတ်ႈမွၵ်ႇပၼ်လုၵ်ႈလၢၼ်လႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankow.com တၢင်းလႅင်း ယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ ၽိတ်ႈမွၵ်ႇလၢတ်ႈပၼ် ႁဝ်းယူႇတၢင်းၼႆႉ ထွမ်ႇတၢင်းႁူင်းပွႆႇသဵင်၊ ႁဝ်းယူႇတၢင်းၼၼ်ႉ ထွမ်ႇတၢင်းဝႅပ်ႉသၢႆႉ၊ ႁဝ်းယူႇတၢင်းၼၼ်ႉ ထွမ်ႇတၢင်းၾဵတ်ႉပုၵ်ႉ ဢူဝ်ႇထွပ်ႉ ထွမ်ႇတၢင်းၾဵတ်ႉပုၵ်ႉ ၶွင်တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်း တီႈပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉ ဢေႃႈ။ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ တီႈပဵၼ်ပီႈၸေး တီႈမီးတၢင်းဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ဢၼ်ဝႃႈၼၼ်ႉၵေႃႈ ပီႈၼွင်ႉတႆးႁဝ်းၼၼ်ႉ ၼပ်ႉယမ်ယူႇၼႂ်းလွင်ႈၽႃႇသႃႇ၊ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ၸွႆႈၵၼ်ဢုပ်ႇ ၸွႆႈၵၼ်ဢႃႈ ၸွႆႈၵၼ် သူပ်းမေႃဢႃႈ ၼႃႈမေႃယုမ်ႉသေလႄႈ ဝႃႇၸႃႇၼမ်ႉၵႂၢမ်းပီႈၼွင်ႉတႆး ႁႂ်ႈတဵမ်လူၺ်ႈလွင်ႈတၢင်းသဵတ်ႈၸႃႇတြႃး မဵတ်ႉတႃႇတြႃး တၢင်းၵဵဝ်ႇၸႃးပီႈၼွင်ႉတႆး ႁဵတ်းမႃးႁႃလႆႈ ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ပိၺ်ႇၸသီႇလႁႃႈပႃး ၵဵဝ်ႇၸႃးႁဵတ်းမႃးႁႃလႆႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ၵူႈၸၢတ်ႈၵူႈပၢၼ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိုင်ႈပၼ် ၼၢမ်ႇၵၢမ်ႇ ၶဵဝ်ႈၸတႃႇ ဝႃႇသၼႃႇၽႂ်မၼ်း တီႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ လူဝ်ႇၸွႆႈၵၼ် သိုပ်ႇသၢၼ်တိုဝ်းၵမ်ၶႃႈ။ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈ တူဝ်တိတူဝ်တွင်း ပုၼ်ႈၽွၼ်းပီႈၼွင်ႉတႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇၼေႃႈ။ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ်ၶႃႈ၊ ၵၢပ်ႈပၢၼ်ၵဝ်ႇၵေႃႈ ယႃႇပေႁႂ်ႈလႆႈတူၵ်းလၢတ်ႈတူၵ်းလိုၼ်း ပွႆႇပႅတ်ႈတၢင်းလင် ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ႁႂ်ႈပီႈၼွင်ႉတႆးႁဝ်း လုၵ်ႈလၢင်း ပေႃႈမႄႈၸဝ်ႈၵျေးၸူး ပူႇႁဝ်းၼၢႆးႁဝ်း တူၵ်းယၢပ်ႇတူၵ်းၵိၼ်း ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈ ႁႃတႃႇၵိၼ်တႃႇဢိုပ်းတႃႇယူႇ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ဢၼ်လႂ်တေလီတေမျၢတ်ႈ တေႁဵတ်းႁႂ်ႈႁဝ်းၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းပၢၼ်ပဵၼ်ၵူၼ်း လူဝ်ႇမေႃသုတ်ႉၶဝ်ႈႁႃ လူဝ်ႇမေႃတူင်ႉ လူဝ်ႇမေႃၼိုင် လူဝ်ႇမေႃပႆလႅၼ်ႈၶဝ်ႈႁႃ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းတေလီသီဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်မုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ်ဢေႃႈ တီႈလႆႈသျႄးပၼ်ၵူႈမိူဝ်ႈၵူႈဝၼ်း လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၸိူဝ်းၸဝ်ႈပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆး ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ ၶႅၼ်းတေႃႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ၵွပ်ႈပိူဝ်ႈဝႃႈမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 10 လိူၼ်ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃးပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိုဝ်ၶမ်ႈၵႂႃႇၵႃႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 9 ပဵၼ်လိူၼ်ၵိၵ်ႈၼေႃႈ။ လိူၼ် 9 တေၵႂႃႇမူၼ်း တေပဵၼ်လိူၼ်မႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 19 တေပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ လိူၼ် 9 မူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈ။ ဝၢႆးဝၼ်းတၼင်းၼူၺ်ႇ 1 ဝၼ်း ႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ထီႉ 19 ၼၼ်ႉ ၼၼ်ႉတေပဵၼ်လိူၼ် 9 မူၼ်း ၼႂ်းပီသႃႇသၼႃႇ 2567 ဝႃႇၼႆႉၶႃႈဢေႃႈၼေႃႈ။ ပေႃးပဵၼ်လိူၼ် 9 ဢမ်ႇဝႃႈ 9 မႂ်ႇ 9 လွင်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်ဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း လိူၼ် 9 လိူၼ်ႁူၺ်ႇတီႈ 9 ၼႂ်းဝႃႇ ၸိူဝ်ႉၸႃႉႁဝ်းၶႃႈ ပဵၼ်ပုတ်ႉထပရိသၢတ်ႈ ပဵၼ်တၵႃႇလီတၵႃႇမျၢတ်ႈ ၵျၢင်ႉလီၵမ်လီ ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ပွႆးလဵၵ်ႉပွႆးယႂ်ႇၵေႃႈယဝ်ႉ တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈၼႄႇ ၶႂၢၵ်ႈတင်ႈမၢၵ်ႇမီး ၸီးပွႆးယေး လုၵ်ႈလၢင်းၼၢင်းမေး တေၸႃႉႁဵၼ်းလိၵ်ႈႁဵၼ်းလၢႆး ပၢႆးႁူႉပၢႆးမေႃ လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ တေၸႃႉဝၢၼ်ႇၵႃႇ သွမ်ႈၼႃး ၵဵဝ်ႇၸႃႉ သိုဝ်ႉၶၢႆ ပိတ်ႉၸေးၵႃႈၶၼ် တၢၼ်ႇၽူဝ်းယႂ်ႇလူင်ၵေႃႈယဝ်ႉ။ ၶိူဝ်းတႆးႁဝ်း လိူၼ် 9 လႄႇၵၼ်ငိူင်ႉဝႄႈ 2 ဝၼ်း ပီႈၼွင်ႉႁဝ်းၶႃႈ။ ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း ပၢႆပေႃးၶိူဝ်းတႆးႁဝ်းၶႃႈ ပိူၼ်ႈၵေႃႈလႄႇၵၼ်ၼပ်ႉယမ် သွၼ်ႇတွၵ်ႇဢဝ်ဝႃႈ လိူၼ်မႂ်ႇ ဢူဝ်း မႂ်ႇလၢႆၶမ်ႈလီၼေႃႈ လွင်ႈလၢႆၶမ်ႈတေလီၼေႃႈ ၼပ်ႉတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ ပေႃးႁဝ်းမေႃသွၼ်ႇ မေႃတွၵ်ႇ မေႃၼပ်ႉ မေႃတွၵ်ႇ သင်ႇထၵ်ႉၸၢင်ႈထၵ်ႉ ပိူၼ်ႈၵေႃႈမီးႁႂ်ႈတွင်ႈထၢမ်လူး။ ပေႃးဢမ်ႇမီးတီႈတွင်ႈထၢမ်ၼႆၵေႃႈ ပိူၼ်ႈၵေႃႈတွင်ႈထၢမ်ထိုင်သြႃႇသမႃး ၽူႈယႂ်ႇၵူၼ်းလူင်ဝႃႈ ပေႃႈထဝ်ႈၵျွင်း မႄႈထဝ်ႈၵျွင်းဝႃႈ ပေႃႈထဝ်ႈၸေးလေး မႄႈထဝ်ႈၸေးလေးဝႃႈ ၽူဝ်တင်းမေး ပႃးၵၼ်ၵႂႃႇၵၢၼ်ၵႂႃႇၵျွင်း တွင်ႈထၢမ်ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ႁူႉလွင်ႈလိူၼ်မႂ်ႇလိူၼ်လွင်ႈသေလႄႈ တွင်ႈထၢမ်ၸဝ်ႈသြႃႇ ၼိူဝ်ၵၢၼ်ၼိူဝ်ၵျွင်းဝႃႈ ဝၼ်းၼၼ်ႉဝၼ်းလႂ်ထုၼ်း လိူၼ် 9 မီးဝၼ်းလီဝၼ်းလႂ်လၢႆလၢႆၶႃႈ ၶႂ်ႈလႆႈၵႃးမႂ်ႇၶႃႈ လုၵ်ႈလၢင်းတေႁဵၼ်းလိၵ်ႈႁဵၼ်းလၢႆးၶႃႈ လုၵ်ႈလၢင်းတေဢွၵ်ႇတႃႈပႆတၢင်းၶႃႈ ပိူၼ်ႈၵေႃႈတေလႆႈတွင်ႈထၢမ်ထိုင်ၽူႈယႂ်ႇၵူၼ်းလူင် ၸိူဝ်ႉၸႃႉပိူၼ်ႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၼပ်ႉတွၵ်ႇလွင်ႈလိူၼ်လၢဝ်လူး။ ၵူၺ်းၼႃႇဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢမ်ႇႁူႉဝႃႈတေတွင်ႈထၢမ်ၽႂ် တေတွင်ႈထၢမ်ပေႃႈမႄႈ ဢူဝ်း ပေႃႈမႄႈလူႉႁၢႆတၢႆၵႂႃႇ ၸဵမ်မိူဝ်ႈၵေႃႉလဵၵ်ႉ ဝိၼ်ႇဝၢႆႇၵႂႃႇ ၽၢတ်ႇဝၢၼ်ႈယၢၼ်မိူင်း မႃးပဵၼ်ႁႅင်းၵၢၼ်ယၢၼ်မိူင်း တေတွင်ႈတေထၢမ်ပေႃႈထဝ်ႈမႄႈထဝ်ႈ ထဝ်ႈဝၢၼ်ႈထဝ်ႈၼႃး တၢင်းဝၢၼ်ႈတၢင်းႁိူၼ်း ၵေႃႈတွင်ႈထၢမ်ပိူၼ်ႈလႆႈ။ မွင်ထဝ်ႈမွင်ၸဝ်ႈမွင်ပႃးၵေႃႈ ပိူၼ်ႈလႆႈလူႉႁၢႆတၢႆပႅတ်ႈႁဝ်းယဝ်ႉ ဢမ်ႇႁူႉဝႃႈတေတွင်ႈထၢမ်တိူင်ပၢင်တေႃႇၽႂ် ၵႄႈၵၢင်ၸႂ်မၢၵ်ႇႁူဝ်ၸႂ် ၵႃႇယဝႃႇၸီႇမၼေႃးၵမ်ႇ တီႈမူတ်းသႂ်ၶမ်ၼႂ် တွင်ႈထၢမ်ဢုပ်ႇဢူဝ်းပိၼ်ႇလၢႆႈ လႅၵ်ႈလၢႆႈတွင်ႈထၢမ် တၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ် ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၼင်ႇႁိုဝ်တၢင်းပဵၼ်ၵူၼ်းႁဝ်း ပီႈၼွင်ႉၶိူဝ်းတႆး တေၶိုၼ်ႈယႂ်ႇႁိုင် ပိုင်ႈသႂ်ၵႂႃႇၼႃႈ တွင်ႈထၢမ်တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇလႆႈၶႃႈ။ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ တေသိုဝ်ႉလူတ်ႉလႃးၵႃးၶီႇမႂ်ႇၼႄႇ ဢွၵ်ႇတႃႈပႆတၢင်းၼႄႇ လုၵ်ႈလၢင်းလုၵ်ႈလၢၼ်ၵိူတ်ႇယဝ်ႉ တေတၢင်ႇၸိုဝ်ႈၼႄႇ တေဢၢပ်ႇလိူၼ်ဝၼ်းလႂ်လီ ၸႃႉၸိူဝ်းၼႆႉ တေဢွၵ်ႇတႃႈပႆတၢင်းၵႆ သိုဝ်ႉလူတ်ႉလႃးၵႃးၶီႇ ပုၵ်းႁိူၼ်းပုၵ်းယေး တႅပ်းတတ်းၸႂ် လုၵ်ႈလၢင်းလုၵ်ႈလၢၼ် တေဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလႆႈသဵင်ႈငိုၼ်းသဵင်ႈၶမ်း ႁေမၢတ်ႈႁေပျႃး တီႈလႆႈတွင်ႈထၢမ်ပၼ်ၸေႇတၼႃႇၼၼ်ႉ ၼင်ႇႁိုဝ်လုၵ်ႈလၢင်းပီႈၼွင်ႉ လုၵ်ႈလၢၼ်ပီႈၼွင်ႉတႆး တႆးပွတ်းႁွင်ႇပွတ်းၵၢင်ပွတ်းၸၢၼ်းၵေႃႈယဝ်ႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ ၸေႇတၼႃႇႁဝ်းၶႃႈ ဢွၵ်ႇမႃးၶိုင်ပွင်ပၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ႁႂ်ႈပီႈၼွင်ႉတႆး မီးတီႈပိုင်ႈဢိင်ဢႃးၵူဝ်းသေလႄႈ ၸူဝ်းၵၼ် ၵျၢင်ႉလီၵမ်လီသေလႄႈ ၵၢၼ်သၢင်ႈၵုသူဝ်ႇပႃႇရမီႇ ၽွၼ်းလီပၢၼ်ပဵၼ်ၵူၼ်း ၼင်ႇႁိုဝ်တေၸိုဝ်ႈၸႂ်ႈ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢင်ၵမ်ႇၽႃႇလေႃးၵၼႆႉ မၼ်းမီးတၢင်းလပ်းသိင်ႇလႄႈ မၼ်းမီးတၢင်းႁိူဝ်ႈႁိူင်း ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပီႈၼွင်ႉတႆး တေလႆႈႁူပ်ႉထူပ်းတၢင်းႁိူင်း ပိုင်ႈသႂ်ၵႄႈၵၢင်မၢၵ်ႇႁူဝ်ၸႂ် ထိုင်လႆႈၶတ်းၸႂ် ဢုပ်ႇဢူဝ်းၽိုၼ်ၽႄပျႃးၼႄပၼ် ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉမိူဝ်ႈၼႆႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး တႃႇတီႈတေတႆႈလႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၵမ်းတေသပ်းလႅင်းၼႄပၼ်ၶႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ တီႈပီႈၼွင်ႉႁဝ်းၶႃႈ လႆႈမၢႆတွင်း ဢမ်ႇဝႃႈၽယွင်း ဢမ်ႇဝႃႈလပ်းၽွႆး ဢမ်ႇဝႃႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ယဝ်ႉၵေႃႈ မၢၵ်ႇၼပ်ႉ 16 ၸၢတ်ႈ လွတ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈၵေႃႈ ၶိုင်ပွင်ပၼ်ယဝ်ႉၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပူႇၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းၸဝ်ႈမႄႈ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႈ ပီႈၼွင်ႉၸွမ်တွင်း ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၶိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ဢမ်ႇလႆႈၵႂႃႇၵႆဢေႃႈၼေႃႈ ၵႂႃႇတီႈဝၢၼ်ႈၵျေႃႇလႄး ၸမ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ၸိုဝ်ႈဝႃႈ ႁိူၼ်းပေႃႈလဵင်ႉတွင် ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 မႂ်ႇ မီးဝၼ်းဢၼ်ၼႆႉၶႃႈ တၼင်းလႃႇ ဝၼ်းၸၼ် တီႈ 12၊ ဢၢင်ႇၵႃႇ ဝၼ်းၵၢၼ်း တီႈ 13၊ ပုတ်ႉတႁူး ဝၼ်းပုတ်ႉ တီႈ 14၊ တၼင်းၼူၺ်ႇ ဝၼ်းတိတ်ႉ တီႈ 18၊ တၼင်းလႃႇ ဝၼ်းၸၼ် တီႈ 19 တေပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 9 မူၼ်းတဵမ်ႁူၺ်ႇၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း တီႈႁဝ်းၶႃႈတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇယွၼ်းသူးတွင်းထိုင် လွင်ႈၸူၵ်ႈလွင်ႈလၢပ်ႈ ဝႃႇသၼႃႇထိုင် ၵုသူဝ်ႇထိုင် လႆႈတိူဝ်ႉထီႇၵၼ် ပဵၼ်လႆႈႁူဝ်သႅင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉၵၼ်မႃးယဝ်ႉၼႆၵေႃႈ တႆႈဝၼ်းပုတ်ႉတႁူး ဝၼ်းပုတ်ႉ တီႈ 14 ၼၼ်ႉၼေႃႈ။ တႃႇတီႈတေထွင်ႇပိူင်းပၼ် ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တၢင်းမၢၵ်ႈမီးၸီးပွႆးယေးၼႄႇ ၵူႈဝၼ်းလိူၼ်မူၼ်းၼႆႉ ပိူၼ်ႈၵၢတ်ႇၵျႃႉၵၼ်ၶႃႈ။ ၸိူဝ်ႉၸႃႉဝႃႇသၼႃႇထိုၵ်ႈ ၵုသူဝ်ႇပိူၼ်ႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈတႆႈယူႇတႃႇသေႇ ပီႈၼွင်ႉႁဝ်းၶႃႈ။ လိူၼ် 9 မူၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ႁူပ်ႉထူပ်းထိုၵ်ႇၺႃး ဝၼ်းတၼင်းလႃႇ ဝၼ်းၸၼ် တီႈ 19 ၼႆႉၼေႃႈ။ တႆႈပၼ်လုၵ်ႈလၢင်းလုၵ်ႈလၢၼ်ၼႄႇ တႆႈပၼ်တူဝ် တႆႈပၼ်ၽူဝ် တႆႈပၼ်မေးၼႄႇ တႆႈပၼ်ၼႃႈႁိူၼ်းတႃယေး ၸီးပွႆးယေးၼႄႇ တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ယႃႇတိၵႃႇၶဝ် တိုၵ်ႉတူၵ်းယၢပ်ႇတူၵ်းၵိၼ်းယူႇၼႄႇ လုၵ်ႈလၢင်းလုၵ်ႈလၢၼ် ႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ၼႄႇ ၼႃႈႁိူၼ်းတႃယေး မေႃးမေးၵၼ်ယူႇတႃႇသေႇ ၽူဝ်ပေႉၵိၼ်မေး မေးၵိၼ်ဝူၺ်ႇ ၸၢႆႇဝူၺ်ႇ ဢမ်ႇဢီးလူတေႃႇၽူဝ်ဢႃႈ ၸႃႉၸိူဝ်းၼႆႉ မၼ်းမီးၼမ်ၼႃႇ ၼႂ်းမိူင်းၶူင်းၵၢင်ၼႆႉ။ ၸိူဝ်းၸမ်ပႆႇလႆႈႁူပ်ႉထူပ်းထိုၵ်ႇၺႃး မွင်းၵေႃႉလုၵ်ႈလၢင်းလုၵ်ႈလၢၼ် ဢမ်ႇမီးတၢင်းၵဵဝ်ႇၸႃး ၵၢမ်ႇၸတႃႇဝႃႇသၼႃႇ ဢမ်ႇႁိုင်ပိူင်သႂ် ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမၢၵ်ႈမီးသေမၼ်း မၼ်းသမ်ႉ ပဵၼ်ဢၼ်လီၶႂ်ႈယႃႉတဝ်ႈၵဝ်းတေႃႇပိူၼ်ႈ ၼင်ႇႁိုဝ်ပိူၼ်ႈလႆႈလူႉလႆႈသုမ်းၼႆလူး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၵႄႈၵၢင်မၢၵ်ႇႁူဝ်ၸႂ်ၼၼ်ႉ သဵတ်ႈၸႃႇတြႃး မဵတ်ႉတႃႇတြႃးသေလႄႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ တိုၵ်ႉပဵၼ်ၽူႈသၢၼ်ၶတ်း ႁႄႉၵင်ႈဝႆႉ ဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ် မီးၵၢမ်ႇၸတႃႇတီႈလီသေလႄႈ ႁဵတ်းႁႂ်ႈလုၵ်ႈလၢင်းႁဝ်း တူၵ်းယူႇၼႂ်းတၢင်းလပ်းသိင်ႇၽိတ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးပိူၼ်ႈၼွၼ်းမၼ်းလႄႇ ပေႃးပိူၼ်ႈတႄႇမၼ်းယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး မၼ်းပဵၼ်ၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ပွၵ်ႈၼႆႉ ၵႂႃႇလႄႇၵၢင်ၶမ်ႈၵၢင်ၶိုၼ်း မိူၵ်ႈမိူၵ်ႈလိူင်ႇလိူင်ႇဝႃႈ ဢၼ်လႂ်တႃႇတီႈတေလီ မၼ်းဢမ်ႇႁဵတ်းၶႃႈ။ တီႈမၼ်းဝူၼ်ႉလႆႈၼၼ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တေႁဵတ်းႁႂ်ႈပိူၼ်ႈလႆႈလူႉလႆႈသုမ်း ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇ ဢမ်ႇပႆႇႁိုင်ပိူင်သႂ်ၶႃႈ။ ႁဝ်းပဵၼ်ၽူႈပဵၼ်ပေႃႈပဵၼ်မႄႈ ယႃႇပေလိုမ်းၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သူးတွင်းတိူင်ႇၵၢဝ်ႇပၼ်ယဝ်ႉ။ ၵႃႇထႃႇဢႃႇယုင်ႇၵုင်ႇမုၼ် သြႃႇသမႃး တေလႆႈသေႃႇသူၼ်းတိုၵ်းသူၼ်းၸႂ်ပၼ်ၶဝ် ႁႂ်ႈၶဝ်ၶုၵ်းၶူၼ်ႉဝူၼ်ႉလႆႈ။ မိူၼ်ၼင်ႇ ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆႈတႃႈတွၼ်း ပီႈၼွင်ႉတၢင်းမိူင်းၽၢင် ပွင်ႇၸႂ်လီၶႃႈ။ မိူဝ်ႈပိူၼ်ႈပႆႇလႆႈတႆႈၼႆႉ လုၵ်ႈလၢင်းလုၵ်ႈလၢၼ်ပိူၼ်ႈ ဝႃႈယၢၵ်ႈတိုဝ်ႉတၼ်ၼႃႇ ႁဵတ်းၵႂႃႇႁဵတ်းမႃး ပူႇၸေႃႇၵူဝ်းၵႂၢႆႇတႆႈပၼ်လႆႈ 2 ပီပၢႆ ပေႃးၸေးလေး လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လၢတ်ႈ ဢမ်ႇၵၢတ်ႇဢမ်ႇၵျႃႇ မိူဝ်ႈလဵဝ်ၼႆႉ ၸၢင်ႈႁႂ်ႈမၼ်းဢဝ်ငိုၼ်းပၼ်မၼ်း ႁႂ်ႈမၼ်းၵႂႃႇၸွမ်းတႆးၵေႃႉ တီႈမၼ်းယၢမ်ႈၵႂႃႇၸွမ်းၵၼ် မၼ်းၵေႃႈဢမ်ႇၵႂႃႇ ၵႂႃႇပဵၼ်သင်လႃႇ။ မၼ်းလီဝူၺ်ႇလီၸၢၼ်ႈၵၼ်ၵေႃႉလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းတႆႈပၼ်ယဝ်ႉ ႁဝ်းဢမ်ႇၸႂ်ႈသူးတွင်းႁႂ်ႈၶဝ်တႅၵ်ႇယၢႆႈၵၼ် ၵူၺ်းၼႃႇဝႃႈ ႁဝ်းသူးတွင်းဝႃႈ ႁႂ်ႈလုၵ်ႈလၢင်းႁဝ်း လႆႈႁၼ်တၢင်းႁိုင်ပိူင်သႂ် လႆႈႁၼ်ဝႃႈ ပၢၼ်ပဵၼ်ၵူၼ်းၼႆႉ ႁဝ်းလူဝ်ႇၵႅမ်မႃးလွင်ႈလႂ် လူဝ်ႇမီးပေႃႈ လူဝ်ႇမီးမႄႈ ၼႂ်းၵႄႈၵၢင်ၵမ်ႇၽႃႇၼႆႉ တၢင်းႁိုင်ပိူင်သႂ် တေပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်ၶဝ်သေလႄႈ တႆးၵေႃႉတီႈယၢမ်ႈပႃးၶဝ် ၵႂႃႇမိူၵ်ႈၵႂႃႇလိူင်ႇ မႃးၸူဝ်း မႃးၸၵ်းၸူဝ်းၸုင်ဢဝ် တၢၼ်ႇလႂ် မၼ်းဢမ်ႇၵႂႃႇဢဝ်ၶႃႈ။ ၵွပ်ႈပိူဝ်ႈသင်လႃႇ ၶဝ်တေၵႂႃႇၽိတ်းပိူင်ႈၸႂ်ၵၼ် ၵဵဝ်ႇလူၺ်ႈလွင်ႈတၢင်းႁၵ်ႉတၢင်းပႅင်းၼႆႉ လွင်ႈၵိၼ်လွင်ႈယမ်ႉၼႆႉ လွင်ႈၵႂႃႇလွင်ႈပႆၼႆႉ ဢဝ်ၵႃးႁဝ်းၵႂႃႇ ဢဝ်ၵႃးႁဝ်းၵႂႃႇၵွႆၼႄႇ၊ ဢဝ်ၵႃးႁဝ်းၵႂႃႇ ၵႃႈၼမ်ႉမၼ်းၵေႃႈ ဢမ်ႇၶႄႇၸွႆႈၼႄႇ၊ ဢလိူၵ်ႈဢလႄႇ ၵႂႃႇလႄႇဝၢၼ်ႈၼၼ်ႉဝၢၼ်ႈၼႆႉ ၵႂႃႇလႄႇပွႆးၼၼ်ႉပွႆးၼႆႉ ၵႂႃႇၵျိူၵ်ႈမၢဝ်ႇၵေႃႉလဵဝ်ၵၼ် ၵႂႃႇၵျိူၵ်ႈသၢဝ်ၵေႃႉလဵဝ်ၵၼ် မၼ်းမီးတေမီးလွင်ႈဢိမ်ႇၸၢၼ်ႇၶဝ်ႈမႃး ၼႂ်းၵႄႈၵၢင်ၸႂ် ၽူႈလႂ်တႆႈပၼ်လုၵ်ႈလၢင်းလုၵ်ႈလၢၼ် ၼၼ်ႉၶႃႈယဝ်ႉ။ ပီႈၼွင်ႉတၢင်းမိူင်းၽၢင် ပွင်ႇၸႂ်လီ၊ ပီႈၼွင်ႉလွႆသၵဵတ်း မႄႈၸူဝ်ႉ သၼ်သၢႆး ပီႈၼွင်ႉမႄႈႁွင်ႈသွၼ် ပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈ။ လွင်ႈၸႃႉၸိူဝ်းၼႆႉ ႁဝ်းတေဢဝ်ငိုၼ်းသႅၼ်ငိုၼ်းလၢၼ်ႉ သိုဝ်ႉဢဝ်မၼ်းဢမ်ႇလႆႈ ပီႈၼွင်ႉႁဝ်းၶႃႈ။ လိူဝ်သေႁဝ်းၶႃႈ ၵူဝ်းၵႆႇတႆႈပၼ်သေလႄႈ ၵုင်ႇၵုၼ်းမုၼ်ငဝ်းဝႃႇၸႃႇ ၼမ်ႉသူပ်းၵႂၢမ်းၶွင်ပေႃႈမႄႈ သူပ်းၵိၼ်ၽိတ်ႉၵိၼ်ၵိူဝ်ၼႄႇ မၼ်းတေလီၼပ်ႉယမ်ၵူဝ်းၵႆႇသေလႄႈ မၼ်းတေၵႂႃႇတိူဝ်ႉၺႃးမႅၼ်ႈ ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ်လူး ပီႈၼွင်ႉႁဝ်းၶႃႈ။ ပေႃးႁဝ်းတႆႈပၼ် မၼ်းတေပဵၼ်ပုၼ်ႈၽွၼ်းလီ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ၵဝ်ႈမူၼ်းၼႆႉ ယႃႇပေလိုမ်းၼေႃႈ ၸိူဝ်းၸႃႉလုၵ်ႈလၢင်းလုၵ်ႈလၢၼ် ဢမ်ႇဢဝ်တဝ်ႈ ဢမ်ႇဢဝ်ထၢၼ်ႇ ဢမ်ႇဢဝ်ၵႅတ်ႉ ဢမ်ႇဢဝ်ၽိုၼ်း လႄႇပႅတ်ႈလၢႆ ၵၢင်ၶမ်ႈၵၢင်ၶိုၼ်းဝႃႈ ဢမ်ႇႁဵတ်းဢၢင်ႈသၢင်ႈပွင်ဢီႈသင်ဝႃႈ ပေႃးၵၢင်ဝၼ်းမႃးတႄႉ ငဝ်မိူၼ်ၼင်ႇၶီႈယၢင်းၼႆႉ ဢမ်ႇႁဵတ်းၵၢၼ်ႁဵတ်းငၢၼ်းဢီႈသင် ၵိၼ်ဝူၺ်ႇၸၢႆႇဝူၺ်ႇထႅင်ႈ ၸႃႉၸိူဝ်းၼႆႉ လီတႆႈပၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၼႆႉ ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇ တွၼ်းဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃပေႃႇ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တီႈပိူၼ်ႈၶၢႆၸႃႇယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၼ်းလႂ်ၶႃႈ ပူႇၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း ႁၢင်ဝၢၼ်ႈၵွင်းမႆႉႁႆး တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ၼွင်ႉၼၢင်းႁွမ် ယူႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မုင်ႈပွၵ်ႉသၼ်ယွမ်ႇသၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႇၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈမဝ်ႇၵႃး။ ဢူဝ်း ယုၵ်ႉၼၼ်ႉ ၶီႈတူၵ်းသႂ်ႇၼင်ႇပၢတ်ႇသၢမ်ၸိုဝ်ႈ မရၼယုၵ်ႉပႃး ဢမ်ႇလီတေၸႃႉယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ၼမ်ႉၼႃး ၵႅတ်ႇၼမ်ႉၶဝ်ႈၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး လီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶဝ်ႈ ၼၼ်ႉ ဢမ်ႇလီတေၸႃႉဝၢၼ်ႇၵႃႈ ၵိၼ်ၶဝ်ႈမႂ်ႇၶဝ်ႈသႂ် ယႄးသႂ်လွင်ႈ ဢဝ်ၶဝ်ႈၼႄးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ။ ၽီၵိၼ်ဝူဝ်းၶႃႈဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၵမ်းၺႃးၽႃႉၽႃႇတၢႆဝႃႈ ၵႂႃႇၶိတ်းတူၵ်းၽင်ႁိုၵ်းၽင်ႁွင်ႈဝႃႈ ၺႃးပိူၼ်ႈၸီႉၵိၼ်ၸူၼ်ၵိၼ်ဝႃႈ ဢဝ်လၢၵ်ႈၼၢၵ်ႈမႃးငႃႈၵိၼ်ဝႃႈ ၼၼ်ႉလူး ဢမ်ႇလီႁဵတ်းၼေႃႈ။ လွင်ႈဝူဝ်းမိူဝ်ႈၼႆႉ ငိူင်ႉဝႄႈၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇပႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ပႅၵ်ႉသမ်ႉဝႃႈပဵၼ်ႁူၵ်းၶမ်ႈ ၶီႇႁိူဝ်းၶမ်းၵႂႃႇၵႃႉသေတႃႉၼႆၵေႃႈ တေသၼ်ထီႇယၢမ်းသေတႃႉၼႆၵေႃႈ ဢမ်ႇပေႉလုၵ်ႈဝၼ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေၵူဝ်းၵႆႇတႆႈ။ ႁႄႇလူဝ်ႇ ႁဝ်းသွင်ၵေႃႉမႄႈလုၵ်ႈ တေတႆႈၸွမ်းၵၼ် ပေႃႈၸေးလေး ၽူႈတီႈပဵၼ်ပေႃႈၸဝ်ႈၵျေးၸူး ပိူၼ်ႈလႆႈလူႉႁၢႆတၢႆပႅတ်ႈ ၸဵမ်မိူဝ်ႈလုၵ်ႈဢွၼ်ႇၵေႃႉလဵၵ်ႉ မႄႈလႄႈလုၵ်ႈ ယူႇၸွမ်းၵၼ်မႃး လဵင်ႉၵၼ်မႃး တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 12 တေပဵၼ်လိူၼ် 9 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးပႃး ၸူမ်းသိူဝ်းၸွမ်းဢေႃႈ။ ပဵၼ်ဝၼ်းႁူဝ်ၶဝ်ႈၶႃႈဢေႃႈ ဝၼ်းၼၼ်ႉၼေႃႈ။ ပေႃႈမႄႈလုၵ်ႈ တႆႈႁူမ်ႈႁွမ်းပွင်ၵၼ် ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ၵမ်းတေသိုပ်ႇမႃးၽတ်းႁေႃး ၽိုၼ်ၽႄပျႃးၼႄပၼ်ၶႃႈ။ ပၢႆပေႃႈၸိူဝ်းၸႃႉ လႆႈၶိၼ်းၵၼ်ဝႆႉၼေႃႈ။ ဝႃႇၸႃႇၼမ်ႉၵႂၢမ်း ဝၸီႇၵမ်ႇ ဢၼ်ဝႃႈၼၼ်ႉ ဝၸီႇၵမ်ႇ တၢင်းတီႈလီပဵၼ်ၼင်ႇႁိုဝ် တၢင်းတီႈႁၢႆႉပဵၼ်ၼင်ႇႁိုဝ် ၵမ်းတေမႃးသိုပ်ႇၽတ်းႁေႃးသျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ်ပီႈၼွင်ႉတႆးတေလႆႈထွမ်ႇငိၼ်းၸွမ်းၵၼ်လႄႈ တေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈၵႂၢမ်းပေႃႈၵႂၢမ်းမႄႈၶိူဝ်းတႆးႁဝ်းၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ပေႃႈထဝ်ႈလွၼ်ႉမွၼ်းၶႃႈ ၵဵဝ်ႇလူၺ်ႈလွင်ႈမႄႈလုၵ်ႈၵၼ် ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဢေႃႈ မႄႈမႄႈ ၸွမ်းၼင်ႇၶႃႈလုၵ်ႈလႆႈၽၢတ်ႇလႆႈယၢၼ်မႄႈၶႃႈမႃးယဝ်ႉၼႆ ၽွင်းယၢမ်းတေႃႈလဵဝ်ၼႆႉၼႆ ၶႃႈလုၵ်ႈၶဝ် ၸင်ႇလႆႈမီးၶေႃႈၵႂၢမ်းတွၼ်ႈထိုင်မႄႈၶႃႈ မီးၼင်ႇၼႆၶႃႈဢေႃႈ။ ၶႃႈလူဝ်ႇယၢၼ်ၵႆပႆၼီႈ ပီႁိုင်ၸႂ် ထိုင်သူးတွၼ်းမွၼ်း ၸွမ်ၵျေးၸူး ပေႃႈလေႃးမႄႈၵူၼ်း ထဝ်ႈၵုင်ႇယႂ်ႇ ၸဝ်ႈတင်းသွင် ၽွင်းမိူဝ်ႈၼႆႉ ႁဝ်းလႆႈယိၼ်းမႅၼ်ႈသဵင်ၶေႃႈၵႂၢမ်း လုၵ်ႈၸၢႆးၼႆႉ ၵဝ်လုၵ်ႈယွၼ်း ႁႂ်ႈပေႃးလႆႈတၢင်းၶဝ်ႈပၢၼ် မွၵ်ႇယွၼ်းဝႆႈသႃႇထု။ ပိၵ်ႉသမ်ႉတူဝ်ဢွၼ်ႇလုၵ်ႈ ဢမ်ႇလႆႈသူတဝ်ႈ ပႆႇလႆႈၶဝ်ႈဝၢၼ်ႈမိူဝ်းပွင်ထွင်ႇ ၶွပ်ႈၶိုၼ်းသူ ၼႆၵေႃႈ တူဝ်လုၵ်ႈဢူႈၸႃႉ ယွၼ်းၵၼ်တေႃႇဝႆႈပူႇၸေႃႇ ၼေႃႇသွင်ပေႃႈလွင်ႈၼႆႉ ၵူၼ်းထဝ်ႈ ၸဝ်ႈၶႂၢင် ပွႆႇပၼ်ႁႂ်ႈတူဝ်လုၵ်ႈပေႃးလွတ်ႈၽေးၶဵၼ်ၶႃႈတႃႉၼေႃႈ။ ဢူဝ်ႈ မႄႈဢိူၺ်း မိူဝ်ႈၽွင်းၶႃႈလုၵ်ႈၸၢႆးလႆႈၽၢတ်ႇယၢၼ်မႄႈၶႃႈမႃးၼၼ်ႉ 10 ပီၵေႃႈဢမ်ႇၵႃး 30 ပီၵေႃႈပူၼ်ႉမႃးယဝ်ႉ။ တႃႇႁဝ်းၶႃႈမႄႈလုၵ်ႈတေလႆႈယူႇလူၺ်ႈၵၼ်ၼၼ်ႉတႄႉ ပေႃးယင်းဢူႈသိတ်ႉႁဝ်းၶႃႈယင်းမီးယူႇပေႃးၼႆ ႁဵတ်းႁိုဝ်ၵေႃႈ မၼ်းတေပႄႉၵိၼ်ၼိူဝ်ႁဝ်းၶႃႈမႄႈလုၵ်ႈယူႇၶႃႈမႄႈ။ ၸူဝ်ႈၶႃႈလုၵ်ႈပႆႇလႆႈႁွတ်ႈထိုင်မႄႈၶႃႈၼႆႉ ၶႃႈလုၵ်ႈႁဝ်းၶဝ် ၶႃႈလႆႈဢဝ်ၶေႃႈၵႂၢမ်းဢၼ်ၼႆႉ တၢင်ႇၶူင်ႇမွၵ်ႇသူင်ႇယွၼ်းၵၼ်တေႃႇမႄႈၶႃႈ ႁႂ်ႈပေႃးလွတ်ႈၽေးလွတ်ႈလၢၼ်ႇသေၵမ်း။ သူၼ်ႇၶႃႈလုၵ်ႈပႆႇလႆႈႁွတ်ႈထိုင်မႄႈၶႃႈၼႆႉ ၶႃႈလုၵ်ႈတေယူႇသေတီႈၵႆ သူးတွင်းပၼ်မႄႈၶႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇသေၵမ်းၶႃႈမႄႈဢိူၺ်း။ သူၼ်ႇၶႃႈလုၵ်ႈပႆႇလႆႈၶိုၼ်းမႃးပွင်ႇထွင်ႇသူ လုၵ်ႈယူႇတီႈၵႆၼႆႉ ယွၼ်းသူးတွင်း တိူင်ႇပၼ်မႄႈၶဝ် ၽီသဝၼ်ၸဝ်ႈမိူင်းဢၢႆႈၸွမ်း ၵုမ်းထိုင်ပေႃႈလွင်ႈမႄႈၵူၼ်းထဝ်ႈၵဝ်ၶႃႈ ၸင်ႇႁႂ်ႈပေႃးလႆႈၶႅမ်ႉၶႃႈၵၼ်ၸိုၼ်ႈယဵၼ်ဢေႇ။ မိူဝ်ႈၶႃႈလုၵ်ႈလႆႈလူႇ ပူႇၸႃႇၵၢၼ်တႃႇၵုသူဝ်ႇ တူဝ်ၵူဝ်လုၵ်ႈယၢတ်ႇၼမ်ၼႆၵေႃႈ ယွၼ်းသူးတွင်းမႅင်ႇထိုင်ဝတ်ႉပေႃးၸေး။ ၽေးလွင်ႈသင်ၵေႃႈ ၸိုင်ႁႂ်ႈၵၢင်ႉ ၵေႃႉၵဝ်ၶႃႈပဵၼ်လုၵ်ႈလၢင်းၵေႃႈ ယူႇၸိုၼ်ႈၶျၢမ်းၶျႃႇ ယႃႇၸႂ်လဵၵ်ႉ ၸွမ်းလုၵ်ႈၸၢႆးမႅဝ်းလႆႈၵၢင်ႉယၢၼ်ၶႃႈၼႃႈၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈၼေႃႈ။ ၵူမ်ႈၶွမ်းၼွမ်းဝႆႈ ၶွပ်ႈၶုၼ်းမုၼ်တင်းၵျေးၸူး ယႂ်ႇယႂ်ႇၼမ်ၼမ်သေလႄႈ ၵၼ်တေႃႇတေႃႇ ပေႃႈထဝ်ႈတီႈယူႇတၢင်းဝဵင်းပႃႇပဝ်ႇ မႄႈထဝ်ႈတီႈယူႇတၢင်းမႄႈတႅင်ၶႃႈ ပီႈၼွင်ႉႁဝ်းၶႃႈ တုၵ်းယွၼ်းၼမ်ႉၵႂၢမ်း မႄႈမေႃမူးလေး တေႃႇလေႃႇမၢၵ်ႇပၢဝ်ႉ ပေႃးတၼ်းတေၽုၺ်ႇပၼ်ထႅင်ႈၼေႃႈ။ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းလမ်းပၢင်း ပီႈၼွင်ႉလမ်းပုၼ်း ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆႇတႃႈတွၼ်း ပီႈၼွင်ႉဝဵင်းႁႅင်ပဵင်းလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸၢမ်းပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ပုၼ်ႈၽွၼ်း ၸိူဝ်းၸႃႉတေၶၢႆႉ တီႈယူႇတီႈၵိၼ် ၵႂႃႇလူင်းၼႃႈၵၢၼ်မႂ်ႇၼေႃႈ။ လွင်ႈၶၢႆႉတီႈယူႇတီႈၵိၼ် ပိူၼ်ႈလႄႉၵၼ်ငိူင်ႉဝႄႈၼႂ်းဝၼ်းပႅတ်ႉ ပိူၼ်ႈလႄႉၵၼ်ငိူင်ႉဝႄႈၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ ၼႂ်းဝႃႇႁဝ်းၶႃႈ ပဵၼ်တၵႃႇၵူၼ်းလမ် လေႃးၵီႇယ သုတ်ႉၶၢႆႉတီႈယူႇတီႈၵိၼ်လႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸဝ်ႈသင်ႇၶႃႇ ဢဵၼ်ဢၼ်တီႈတေဝႃႈ ႁႂ်ႈမၼ်းမၼ်ႈၵိုမ်း ဢဵၼ်ဢၼ်တီႈတေႁဵတ်းႁႂ်ႈပႃႇရမီႇတူဝ်ၸဝ်ႈၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈတႄႉ ပိူၼ်ႈတေၵျၢင်ႉလီၵမ်လီ ပိူၼ်ႈႁႂ်ႈဝႃႈ 3 လိူၼ် 90 ဝၼ်းၼႆႉ ႁႂ်ႈလႆႈႁူင်ႈလႆႈႁၢႆ ႁႂ်ႈလႆႈပုတ်း ႁႂ်ႈလႆႈၶၢတ်ႇ။ ပေႃးၸိူင်ႉၼင်ႇၼၼ်ၵေႃႈ သင်ႇၶႃႇရႁၢၼ်း ဢမ်ႇဝႃႈၸဝ်ႈသၢင်ႇၸဝ်ႈၸၢင်း ပိူၼ်ႈလႄႉၵၼ်ၵျၢင်ႉလီၵမ်လီ ပိူၼ်ႈလႄႉၵၼ်လႄႇမိူၵ်ႈလႄႇလိူင်ႇ ၸႂႃႇတေႃႇတၵႃႇၵူၼ်းဝၢၼ်ႈၵူၼ်းၼႃး ပိူၼ်ႈဢမ်ႇႁဵတ်းၶႃႈ။ သင်ႇၶႃႇရႁၢၼ်း ဢဵၼ်ဢၼ်တီႈတေလုတ်းပူၼ်ႉလႆႈ ပိူၼ်ႈဢမ်ႇႁဵတ်းၵၼ်ၼႆလႄႈ ပေႃးၸိူင်ႉၼင်ႇၼၼ် ၸဝ်ႈသင်ႇၶႃႇတႄႉ ၵမ်ႈၼမ်ၼမ် ပၢၵ်ႇတင်းပၢၵ်ႇ ပိူၼ်ႈဢမ်ႇလႄႉၵၼ်ၶၢႆႉၵၢၼ်ၶၢႆႉၵျွင်း ၼႂ်းဝႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၶၢႆႉတီႈယူႇတီႈၵိၼ် ၼႂ်းလိူၼ် 9 မႂ်ႇ တေၵေႃႈတေမီး ဝၼ်းတၼင်းလႃႇ ဝၼ်းၸၼ်တီႈ 12 ဝၼ်းဢင်းၵႃႇ ဝၼ်းၵၢၼ်းတီႈ 13 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ဝၼ်းတၼင်းလႃႇ ဝၼ်းၸၼ်တီႈ 19 ၼႂ်းဝၼ်းလိူၼ် 9 မူၼ်းၼၼ်ႉၶႃႈ။ ဢၼ်ၼႆႉ ၶၢႆႉတီႈယူႇတီႈၵိၼ်ၼေႃႈ။ လူင်ႈၼႃႈၵၢၼ်မႂ်ႇၸႃႉၸိူဝ်းၼႆႉ ပုတ်ႉတႁူးတီႈ 14 လူး ဝၼ်းၼၼ်ႉမၼ်းပဵၼ်ဝၼ်းၽီၵိၼ်ၵူၼ်းဢေႃႈ။ ဢမ်ႇလီတေၸႃႉသုတ်ႉၶၢႆႉႁႃၵၼ် ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် တေသုတ်ႉၶၢႆႉမႃးယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ငိူင်ႉဝႄႈဢေႃႈ။ ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်းၼေႃႈ တေႁဵတ်းႁႂ်ႈၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉၵေႃႈ ၽူႈယႂ်ႇၵူၼ်းလူင် လႆႈတိူင်ႇပၢင်ဢုပ်ႇဢူဝ်းၵၼ်ၼေႃႈ။ ယွၼ်းၽၢၵ်ႇတွၼ်ႈထိုင် ၼုမ်ႇႁၢႆးၸၢႆးယိင်း မၢဝ်ႇသၢဝ်တႆးႁဝ်းၶႃႈၵေႃႈယဝ်ႉၼေႃႈ ႁဝ်းၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈၵေႃႈယဝ်ႉ ၽၢၵ်ႇတွၼ်ႈပၼ်ၶႃႈ ၸိူဝ်းၸႃႉမီးလုၵ်ႈမီးလၢၼ်ယူႇၵေႃႈယဝ်ႉၼေႃႈ ပဵၼ်သၢင်ႇပဵၼ်ၸၢင်းယူႇၵေႃႈယဝ်ႉ ၸႃႉၸိူဝ်းၼႆႉၶႃႈ။ ၼၢင်းယိင်းမွင်ၵေႃႉၵေႃႈ ဢမ်ႇတေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းဢွၵ်ႇမႃးၼႂ်းသူဝ်ႇသျႄႇ ဢိၼ်ႇထႃႇၼႅတ်ႉ ဢွၵ်ႇမႃး မၼ်းၵႂၢင်ႈၼႃႇ မၼ်းႁဵတ်းႁႂ်ႈၸဝ်ႈသင်ႇၶႃႇရႁၢၼ်း တၢင်ႇပႃးတၢင်ႇၸဝ်ႈၼႆႉ ၸႂ်ပိူၼ်ႈတေဢူၼ်ႈဢွၼ်ႇ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉလႆႈၵႂႃႇပေႃႉထၢတ်ႈပုင်ႇၸွမ်းၵၼ်ဝႃႈ ပေႃႉဝီႇတီႇဢူဝ်ႇၸွမ်းၵၼ်ဝႃႈ ဢဝ်မႃးၽုၺ်ႇၼႂ်း ပိုတ်ႇၽုၺ်ႇပၼ်ၵူၼ်းဢမျႃးတင်းၼမ်လႆႈႁၼ်ဝႃႈ ၸႃႉၸိူဝ်းၼႆႉ ပေႃးဢမ်ႇၵူဝ်ငရၢႆးၵေႃႈ ၶဝ်တေႁဵတ်းၸိူင်ႉၼင်ႇၼၼ်ၼႃႇ။ ပေႃးပိူၼ်ႈၵူဝ်ငရၢႆး ပိူၼ်ႈဢမ်ႇႁဵတ်းၶႃႈ။ ပဵၼ်ၼၢင်းယိင်းသေလႄႈ ၵႂႃႇဢၼ်ၼႆႉၸွမ်းၸဝ်ႈသၢင်ႇၸဝ်ႈၸၢင်း ၸႃႉၸိူဝ်းၼႆႉ ႁဵတ်းႁႅင်းၼၼ်ႉဝႃႈၼေႃႈ။ မၼ်းပဵၼ်ၶွင်ၵူပ်ႉၵူႈၵၼ် ယိင်းလႄႈၸၢႆး ၸၢႆးလႄႈယိင်း ၵူၺ်းၼႃႇဝႃႈ ႁၢင်ႈၽၢင်တၢင်းပဵၼ်ၵူၼ်း မၼ်းၽၢႆႇၼိုင်ႈယူႇလေႃးၵုတ်ႉတရ ၽၢႆႇၼိုင်ႈယူႇၼႂ်းလေႃးၵီႇယ မၼ်းတေယႃႉတေတဝ်ႈတေႃႇသႃႇသၼႃႇ တၢင်းမၼ်ႈၵိုမ်းၶွင်ၶိူဝ်းတႆးႁဝ်း။ ၸဝ်ႈလီပႃးလီ ပိူၼ်ႈၵျၢင်ႉလီၵမ်လီၼၼ်ႉ မၼ်းတေႁဵတ်းႁႂ်ႈၸဝ်ႈႁဝ်းၶႃႈ ၺႃးဢၢႆတူႇဢၢႆၼဝ်ႈၵႂႃႇၸွမ်း။ ပေႃးၸိူင်ႉၼင်ႇၼၼ် ႁဝ်းမီးလုၵ်ႈသၢင်ႇလုၵ်ႈၸၢင်းၵေႃႈယဝ်ႉ မီးလုၵ်ႈသၢဝ်ၵေႃႈယဝ်ႉ ႁဝ်းပဵၼ်ၽူႈပဵၼ်ပေႃႈပဵၼ်မႄႈၵေႃႈ ဢေႃးဝႃႇတသင်ႇသွၼ်ပၼ်လုၵ်ႈလၢင်းလုၵ်ႈလၢၼ်ႁဝ်း ယႃႇပေလႆႈႁဵတ်းၼင်ႇၼၼ် ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈပဵၼ်ၸဝ်ႈသၢင်ႇၸဝ်ႈၸၢင်း တေဢဝ်သၢဝ်မႃးၶီႇၸွမ်းသေလႄႈ ၵွတ်ႇလႄႇၵၼ်ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၽႂ်လႂ်တေလွင်းသွမ်း ၼၼ်ႉၼႃႇ ဝူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇလႄႇတီႈၼၼ်ႈတီႈၼႆႈ ၵႂႃႇပွႆးၵႂႃႇလၢမ်း ႁဝ်းပဵၼ်ၼၢင်းယိင်း သမ်ႉတေၶႂ်ႈၵႂႃႇဢဝ်မုၼ်ၸဝ်ႈၸဝ်ႈသၢင်ႇ မႃးပဵၼ်ၸူႉႁၵ်ႉထႅင်ႈ ၸႃႉၸိူဝ်းၼႆႉ။ ဢၼ်ၼႆႉၵေႃႈ တွၼ်ႈဝႆႉၶႃႈ ဢမ်ႇလႆႈၼႄတေႃႇၽႂ်လႂ်ၼေႃႈ။ ၽူႈလႂ်ႁဵတ်းၵေႃႉၼၼ်ႉၵေႃႈ တေလႆႈၼေႃႈ။ လွင်ႈဝူတ်ႈလွင်ႈၵၢမ်ႇ တၢင်းတီႈလီၵေႃႈ မိူၼ်ၼင်ႇၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇပွင်ႇၸႅင်ႈလႅင်းလီၵေႃႈ ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉ ၶႂ်ႈၼႃႇၶၢၼ်ၸႂ်ၵေႃႈ ႁဵတ်းလႃႈ ဢမ်ႇလႆႈႁၢမ်ႈသီး။ ၵူၺ်းၼႃႇဝႃႈ ၵမ်ႈၼမ်ၼမ် မၼ်းမိူၼ်ၼင်ႇတီႈလႆႈၶႆပၼ်မႃးယဝ်ႉ ပီႈၼွင်ႉႁဝ်းၶႃႈ။ လွင်ႈၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈၼၼ်ႉ ပဵၼ်တူဝ်သၢၼ်ၶတ်းတၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း။ မွင်ၵေႃႉႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇသၢင်ႈ ဢမ်ႇတၼ်းယၼ်ဢမ်ႇၶိုၼ်ႈ၊ မီးၸူႉႁၵ်ႉတီႈဢမ်ႇလီ မီးမေးတီႈဢမ်ႇလီ ၽူဝ်တီႈဢမ်ႇလီ လုၵ်ႈလၢင်းတီႈဢမ်ႇလီ ၵွပ်ႈဢီႈသင်လႃႇ။ ၵွပ်ႈမိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ်ၼၼ်ႉ တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ပိူၼ်ႈဝႃႈယႃႇႁဵတ်း မၼ်းတေႁဵတ်း၊ ပိူၼ်ႈဝႃႈယႃႇၵႂႃႇ မၼ်းတေၵႂႃႇ။ မၼ်းၵေႃႈ တိုဝ်ႉတၼ်းၵမ်းလိုၼ်းသုတ်းမႃး ယွႆႈမႃး 40 50 60 မႃး ၶၢၼ်ၸႂ်ဢေႃႈၶႃႈ။ ၸပ်းယေႃးၵႃႇၼႃႇၵႂႃႇတၢင်းလႂ်ၽႂ်လႂ်ၵေႃႈ ဢမ်ႇလူႉလွမ်လုမ်းလႃး ၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၼႆလႄႈ ၽိတ်ႈမွၵ်ႇလၢတ်ႈပၼ်ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ ပီႈၼွင်ႉႁဝ်းၶႃႈ ဢမ်ႇတၼ်းလီသျႄးၵေႃႈ ယႃႇပေသျႄးၵႂႃႇ မၼ်းတေႁဵတ်းႁႂ်ႈ ၸဝ်ႈသင်ႇၶႃႇ တီႈပိူၼ်ႈလူႉလွမ်လုမ်းလႃး ၶတ်းၸႂ်ၵျိူဝ်းၸႃး ဢဝ်ၶေႃႈဢေႃးဝႃႇတ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မႃးပိုၼ်ၽႄႈ သွၼ်ဢုပ်ႇ သွၼ်ပၼ် ဢေႃးဝႃႇတပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေၶိုၼ်ႈယႂ်ႇသိုပ်ႇသၢၼ် ၸိူဝ်ႉၶိူဝ်းႁဝ်းၵႂႃႇ ၼင်ႇႁိုဝ်ပိူၼ်ႈတေမီးဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉၵေႃႈ ဢၼ်လႂ်တၼ်းလီသျႄးၵေႃႈသျႄး ဢၼ်လႂ်ဢမ်ႇတၼ်းလီသျႄးၵေႃႈ ငိူင်ႉဝႄႈဢဝ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ႁၼ်ယဝ်ႉၼႆၵေႃႈ မၼ်းပေႁဵတ်းႁႂ်ႈ ၽူႈယႂ်ႇၵူၼ်းလူင်ၼႆၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၶိုင်ပွင်တၢင်းယဵၼ်ငႄႈ ႁႂ်ႈၶိူဝ်းတႆးႁဝ်း ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ မၼ်းပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ၽၢၵ်ႇတွၼ်ႈၶႃႈ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈလဵၼ်ႇႁႃႈ ၸၵ်းသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၼႃႈ တီႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉ ၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈၼၼ်ႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 တႃႇဝုၼ်ႇပုၼ်ႈၽွၼ်း တေပုၵ်ႈၸေႃႇၵူဝ်းၵႆႇတႆႈ ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် မႄႈလုၵ်ႈလဵဝ်ၵၼ် တေတႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ဝၼ်းတၼင်းလႃႇ ဝၼ်းၸၼ် တီႈ 12 ၼႂ်းဝၼ်းၶွပ်ႈၶူပ်ႇ ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း မႄႈၸဝ်ႈၵေးၸူး တၼင်းလႃႇ ဝၼ်းၸၼ် တီႈ 12 လႄႈ တႃႇတီႈတေၶိုင်ပွင် တႃႇတူဝ်ႁဝ်း လုၵ်ႈလၢင်းႁဝ်း ၼႃႈႁိူၼ်းႁဝ်း ၸီႇပွႃႇယေးႁဝ်း ၼင်ႇႁိုဝ်တေၶိုၼ်ႈယႂ်ႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶတ်းၸႂ်ၵျိူဝ်းၸႃး ႁႂ်ႈလႆႈတႆႈၶႃႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 ၼႂ်းလိူၼ် 9 မူၼ်းၼၼ်ႉၼေႃႈ။ တႆႈၵၢင်ၼႂ် လႆႈၵၢင်ၶမ်ႈလီ တႆႈတီႈၵၢၼ်တီႈၵျွင်း ၼႃႈၵွင်းမူးၵေႃႈလႆႈလီၶႃႈ။ ပူႇသိၼ်ၼၢႆးသိၼ် ၸိူဝ်းၸႃႉတေၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ်ၼေႃႈ။ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ၵႂႃႇတီႈႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပီႈၼွင်ႉတၢင်းထမ်ႈပႃၼႃႇ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်းဢေႃႈ။ ယဝ်ႉၵေႃႈ ဝၢၼ်ႈရၵ်ႉထႆး မွၵ်ႇၸမ်ပေၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ တွင်ႈထၢမ်ႁႃၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈဝႃးၵေႃႈ လႆႈၶုၵ်းၶူၼ်ႉဝူၼ်ႉၶႆႈပၼ်ထိုင် ၵဵဝ်ႇလူၺ်ႈလွင်ႈ ဝၸီႇၵမ်ႇဢပျၢတ်ႈ ပီႈၼွင်ႉႁဝ်းၶႃႈ။ ဝၸီႇၵမ်ႇ ပေႃးႁဝ်းမေႃဢဝ်မႃးၸႂ်ႉၼႂ်းတၢင်းတီႈလီ မိူၼ်ၼင်ႇမိူဝ်ႈဝႃး ဢၢႆႈၸွၵ်ႇၸၢင်ႈပႅတ်ႉၵူၺ်းၼႃႇ မၼ်းဢဝ်မႃးပႅတ်ႉၼႂ်းတၢင်းတီႈလီသေလႄႈ ၵႂႃႇပႅတ်ႉဢဝ်ပရိယႄး တီႈတူၵ်းတၢင်းယွင်ႈၵွင်မဝ်းၼၼ်ႉ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း တေလႆႈၵႂႃႇလႆႈမႃးလႆႈ တီႈမၼ်းပဵၼ်ယွင်ႈပဵၼ်ဝႃႈသေလႄႈ ပႂ်ႉဢဝ်မိတ်ႈလၢပ်ႇ ပႂ်ႉႁဵတ်းႁၢင်ႈၵူၼ်းတၢင်ႇၵေႃႉၵူၼ်းၼႂ်းမိူင်းၼၼ်ႉ ပိူၼ်ႈႁွင်ႉဝႃႈ ၸႂ်ႉဝၸီႇၵမ်ႇ ၼႂ်းတၢင်းတီႈလီ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ တေၶႆႈၼႄဝႃႈ ပေႃးပဵၼ်ဝၸီႇၵမ်ႇ လွင်ႈၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းၵူၼ်းဢၼ်ဝႃႈၼၼ်ႉ လိၼ်ႉၵူၼ်းဢၼ်ဝႃႈၼၼ်ႉ မၼ်းမီးလုပ်ႇ ပီႈၼွင်ႉႁဝ်းၶႃႈၼေႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မွင်ၵေႃႉတိုၵ်ႉပဵၼ်မၢဝ်ႇပဵၼ်သၢဝ်သေလႄႈ ၵႂႃႇယွၼ်းသူးႁူမ်ႈၵၼ် ၵိၼ်ၵၼ်ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇၵၢပ်ႈပၢၼ်တီႈဝႃႈ ပုတ်ႉထသႃႇသၼႃႇ ဢမ်ႇပႆႇမႃး ၽြႃးပဵၼ်ၸဝ်ႈ ဢမ်ႇပႆႇပေႃႇ တၢင်းမုၼ်တၢင်းၵျေႃႇပၢင် ပဵၼ်ၵူၼ်း ၽႂ်မီးဢႃႇၼႃႇဢမ်ႇၼၢတ်ႈ ၽႂ်လႂ်မီးလၢၵ်ႈၼၢၵ်ႈ ၶိူင်ႈတိုင်ၶိူင်ႈယိုဝ်း ၽႂ်ၶႅၼ်ႇလူင်ႉလႅၼ်ႇသေၵေႃႈ ၵေႃႉၼၼ်ႉလႆႈပဵၼ်ၸဝ်ႈမိူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈလဵဝ်ၼႆႉတႄႉ ဢလူဝ်းလူဝ်းလူဝ်း ၶုၼ်ပိူၼ်ႈ ၸႂ်လမ်တေႃႇၵၼ်ၼေႃႈ။ ၵူၼ်းၵျၢင်ႉၵူၼ်းၵမ် ပေႃးဢမ်ႇလႆႈယူႇၵၢၼ်ႇယူႇၵျွင်းၵွင်မွင်း ပေႃးဢမ်ႇမီးၽႂ်ႁႆႇၽႂ်ထုပ်ႉဢဝ်လူး ၽၵ်းၶဵဝ်ၽၵ်းဢုပ်ႇ ပေႃးဢမ်ႇလႆႈမိူတ်ႇၼိူဝ်ႉမိူတ်ႇပႃ ပီႈၼွင်ႉႁဝ်းၶႃႈ ၵႃႈပၢၼ်မိူဝ်ႈလဵဝ်ၼႆႉ လီဢီးလူပီႈၼွင်ႉတႆးၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၵႃႈပၢၼ်ၼၼ်ႉၶႃႈ မၼ်းမီးသထေးလူင်ႁိူၼ်းႁိူၼ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သထေးသွင်ၵေႃႉၽူဝ်မေးၼႆႉ လႆႈမီးလုၵ်ႈလၢင်းယူႇ ပဵၼ်လုၵ်ႈယိင်းတင်းမူတ်းတင်းသဵင်ႈႁႃႈၵေႃႉ။ ၵေႃႉတီႈပဵၼ်ၽူဝ်ၼႆႉၵေႃႈ မၼ်းၵေႃႈၵႆႉငိတ်ႈဢဝ်ၵူၼ်းႁိမ်းႁွမ်းၼႄႇ ဢဝ်ဢႃႇၼႃႇဢမ်ႇၼၢတ်ႈၼႆႉၼႄႇ ၵႂႃႇၶီႇၼဵၵ်းတဵၵ်းတဵင်ပိူၼ်ႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ သထေးလူင်ၵေႃႉၼႆႉ ၵေႃႉတီႈၺႃးပိူၼ်ႈၶီႇၼဵၵ်းတဵၵ်းတဵင်ပိူၼ်ႈၵေႃႈၵိၼ် ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇငိတ်ႈဢဝ်ႁႆႈဢဝ်သူၼ်ပိူၼ်ႈၼႄႇ ငိတ်ႈဢဝ်ဢုၵ်ႉၸႃႇပိၵ်ႉၸေးပိူၼ်ႈၼႄႇ ၵႂႃႇလၵ်ႉလဵၼ်ႈလုၵ်ႈလၢင်းၼၢင်းမေးပိူၼ်ႈၼႄႇ ၸႃႉၸိူဝ်းၼႆႉ ၺႃးပိူၼ်ႈၵိၼ်ၶႃႈ။ သထေးလူင်ၵေႃႉၼႆႉ တီႈပဵၼ်ၵူၼ်းၸၢႆး ဢလိူင်ႇမႃးလႄႈ မၼ်းၵေႃႈလႆႈမီးလုၵ်ႈၼၢင်းယိင်းဢွၼ်ႇမႃးႁႃႈၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လႆႈယူႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢႃႇယုလႆႈပူၼ်ႉ 60 ပၢႆယဝ်ႉၼႆလႄႈ ဢူဝ်ႈ သထေးလူင်ၵေႃႉၼႆႉၵေႃႈ ၵိူတ်ႇလႆႈပဵၼ်ယေႃးၵႃႇၼႃႇ ၵမ်းပဵၼ်ၶူမ်းဝႃႈ ၵမ်းပဵၼ်မိူၼ်ၼင်ႇပိူၼ်ႈပဵၼ်တုတ်ႈၼႆဝႃႈ ၸႃႉၸိူဝ်းၼႆႉ ၶူမ်းၶူမ်းၵၢႆးၵၢႆး ဢဝ်ႁႅင်းၵႂႃႇႁႃႁူင်းယႃတီႈလႂ်ၵေႃႈယဝ်ႉ သြႃႇဝုၼ်ႇသြႃႇမႃႉလီတီႈလႂ်ၵေႃႈယဝ်ႉ ဢလူဝ်ႇ ၵႂႃႇယႃမႃးသဵင်ႈ ဢမ်ႇႁူင်းဢမ်ႇႁၢႆ ဢမ်ႇမဝ်ဢမ်ႇမၢင်ဢမ်ႇၶႅၼ်းလႄႈ ၵမ်းလိုၼ်းသုတ်းမႃး ဢမ်ႇႁူႉဝႃႈတေႁဵတ်းႁိုဝ်ယဝ်ႉ။ ပိင်ႇၺႃႇၺၢၼ်ႇ တႃႇတီႈတေယႃတူဝ်ၸဝ်ႈၵဝ်ႇၼႆႉ ၵႂႃႇႁႃဝၢၼ်ႈမိူင်းလႂ် ၸႂ်ႉငိုၼ်းၶမ်းသဵင်ႈတၢၼ်ႇလႂ်ၵေႃႈ ဢမ်ႇႁူင်းဢမ်ႇႁၢႆ ဢမ်ႇမဝ်ဢမ်ႇမၢင်လူင်းလႆႈၼႆလႄႈ လႆႈပရၵၢတ်ႇၽိုၼ်ၽၢဝ်ႇ ၵႂႃႇၵူႈတီႈၵူႈတၢင်းဝႃႈ ပေႃးၽႂ်လႂ် ယႃတူဝ်ႁႂ်ႈ ၶိင်းသထေးၵေႃႉၼႆႉႁၢႆလႆႈ မဝ်မၢင်လူင်းလႆႈ ပိူၼ်ႈတေဢၢပ်ႈပၼ်လုၵ်ႈယိင်း ႁႂ်ႈလႆႈမႃးပဵၼ်လုၵ်ႈၶူၺ် ႁိူၼ်းသထေးၼႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ဢလိူၵ်ႈမႃးလႄႈ လႆႈမီးတုၵ်ႉၵတႃႇၵေႃႉၼိုင်ႈၶႃႈ ပိူၼ်ႈလႆႈလဵင်ႉမႃလမ်ဝႆႉတူဝ်ၼိုင်ႈ ပီႈၼွင်ႉႁဝ်းၶႃႈ။ မႃလမ်ဝႆႉတူဝ်ၼိုင်ႈသေလႄႈ ၵမ်းၼၼ်ႉၵေႃႈ လႆႈမႃးလႄႇၼႂ်းဝဵင်း တိုၵ်ႉတေမႃးယွၼ်းၼႂ်းဝဵင်းၼႆလႄႈ ဢလိူၵ်ႈမႃးလႄႈ လႆႈမႃးႁူပ်ႉထူပ်းၶၢဝ်ႇငၢဝ်းဝႃႈ ၽႂ်လႂ်ယႃလႆႈ တေလႆႈပဵၼ်လုၵ်ႈၶူၺ် တေလႆႈပဵၼ်လုၵ်ႈၶူၺ်သထေးၼႆႉ။ ၵမ်းၼၼ်ႉၵေႃႈ တုၵ်ႉၵတႃႇၵူၼ်းၽၢၼ်ၼႆႉၵေႃႈ လႆႈလၢတ်ႈဝႃႈ ပေႃးၸိူင်ႉၼင်ႇၼၼ် ပေႃးယႃႁၢႆယဝ်ႉ တေလႆႈပဵၼ်လုၵ်ႈၶူၺ်တႄႉတႄႉ ၶႂ်ႈလႆႈလုၵ်ႈသၢဝ်ၵေႃႉလႂ်ၵေႃႈ လိူၵ်ႈဢဝ် ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် လႆႈမၵ်းမၼ်ႈမၼ်ႈၵိုမ်းၵၼ်သေလႄႈ ပၼ်တၢင်းသဵတ်ႈၸႃႇၵၼ်ဝႆႉသေလႄႈ ၵမ်းလိုၼ်းသုတ်းမႃး တီႈပဵၼ်တုၵ်ႉၵတႃႇၵူၼ်းၽၢၼ် ယူႇဝၢၼ်ႈၼွၵ်ႈၼႃးပၢင်ၼႆႉၵေႃႈ လႆႈပႃးဢဝ်မႃလမ်တူဝ်ၼႆႉမႃး ဢဝ်မႃးလဵပ်ႈ ဢဝ်မႃးလႄးၸွမ်းတူဝ် တီႈပဵၼ်သထေးလူင်ၼႆႉသေလႄႈ ဢူဝ်ႈ ယေႃးၵႃႇၼၼ်ႉၵေႃႈ လႆႈႁူင်လႆႈႁၢႆၵႂႃႇၵမ်းလဵဝ်။ ၵမ်းၼၼ်ႉ ယေႃးၵႃႇလႆႈႁူင်လႆႈႁၢႆၵႂႃႇၵမ်းလဵဝ်ယဝ်ႉသေလႄႈ ၵမ်းၼၼ်ႉၵေႃႈ ၵွပ်ႈဢီႈသင်လႃႇ မႃလမ်တူဝ်ၼႆႉ ထိုင်လႆႈမီးယႃႈယႃလီတၢၼ်ႇၼၼ်ႉ ၵွပ်ႈပိူဝ်ႈဝႃႈ မႃလမ်ၼႆႉၵေႃႈ ၺႃးပိူၼ်ႈၵိၼ် ပိူၼ်ႈလႆႈပဵၼ်ၸူႉႁၵ်ႉၵၼ်သေလႄႈ ၵိၼ်ၵၼ်ဝႆႉဝႃႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၵွပ်ႈပိူဝ်ႈဝႃႈ မႃလမ်ၼႆႉ မၼ်းယၢမ်ႈလႆႈႁၵ်ႉၼၢင်းယိင်းၵေႃႉၼိုင်ႈ ပၼ်တၢင်းမၼ်ႈၵႅၼ်ႇသဵတ်ႈၸႃႇပိူၼ်ႈဝႆႉ ယွမ်းဢဝ်ပိူၼ်ႈ ၼၢင်းယိင်းၼၼ်ႉၵေႃႈ ၵိၼ်ဝႆႉ ၸၢတ်ႈတေမႃး ႁႂ်ႈမႂ်းလႆႈၵႂႃႇပဵၼ်မႃၼႃႇ ပေႃးမႂ်းလႆႈၵႂႃႇတီႈၼႃႈႁိူၼ်း ၺႃးၼၢင်းယိင်းၵေႃႉတီႈပိူၼ်ႈႁူႉၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးယဝ်ႉ ယႃႇပေလႆႈပဵၼ်ၵူၼ်းၶိုၼ်းၼႃႇ။ ၸွင်ႇႁၼ်ၶႃႈၼႄႇ ဝႃႈၸႃႇတၢင်းၵိၼ်ၶွင်ၵူၼ်း ပီႈၼွင်ႉႁဝ်းၶႃႈ လႆႈၵိၼ်သေလႄႈ မၼ်းၸၢႆးလႆႈမႃးၵိူတ်ႇပဵၼ်မႃ လႆႈမႃးယူႇၸွမ်းတုၵ်ႉၵတႃႇၵူၼ်းၽၢၼ် ဝၢၼ်ႈၼွၵ်ႈၼႃးပၢင်သေလႄႈ ၵမ်းလိုၼ်းသုတ်းမႃး မၼ်းၵေႃႈလႆႈမႃးယႃသထေးလူင်ၼႆႉသေလႄႈ ၵမ်းၼၼ်ႉၵေႃႈ မႃလမ်ၼႆႉလႆႈမႃးယဝ်ႉ။ ၵူၺ်းၼႃႇဝႃႈ မႃလမ်ၼႆႉ ၵၢင်ဝၼ်းပဵၼ်မႃ ၵၢင်ၶိုၼ်းပဵၼ်ၵူၼ်းလီၵူၼ်းလဝ်း ပီႈၼွင်ႉႁဝ်းၶႃႈ ယူႇၸွမ်းတုၵ်ႉၵတႃႇၵူၼ်းၽၢၼ်ၼၼ်ႉ ပီႈၼွင်ႉႁဝ်းၶႃႈ။ ၵမ်းၼၼ်ႉၵေႃႈ မႃလမ်တူဝ်ၼႆႉၵေႃႈ လႆႈၶိုၼ်းမႃးတွင်ႈထၢမ်ဝႃႈ မီးလႂ် တေဢဝ်လုၵ်ႈသၢဝ်ၵေႃႉလႂ်ပၼ် တေႁႂ်ႈတႄႇၼႃႈႁိူၼ်း တေမႃးၶိုၼ်ႈၶူၺ် တေဢဝ်လုၵ်ႈယိင်းသၢဝ်ၵေႃႉလႂ်ပဵၼ်မေးၶႃႈႁဝ်း။ ၵမ်းၼၼ်ႉၵေႃႈ ႁွင်ႉပီႈၼၢင်းလူင်မႃး ပီႈၼၢင်းလူင်ဝႃႈ ၵဝ်ဢမ်ႇဢဝ် မၼ်းပဵၼ်သတ်းတရိၵ်ႈသၢၼ်ႇ။ ႁွင်ႉၵေႃႉတီႈသွင်မႃးၵေႃႈ ဢမ်ႇဢဝ် ၵဝ်ၵူဝ်မႃ။ ႁွင်ႉၵေႃႉတီႈသၢမ်မႃးၵေႃႈ ဢမ်ႇဢဝ် ၵေႃႉတီႈသီႇၵေႃႈ ဢမ်ႇဢဝ်။ ၵမ်းလိုၼ်းသုတ်း ၼွင်ႉယိင်းလိုၼ်းသုတ်း ဢမ်ႇပဵၼ်သင်ပေႃႈ လုၵ်ႈတေတႄႇၼႃႈႁိူၼ်းၸွမ်းၵူၺ်း။ ဢမ်ႇပဵၼ်သင် မၼ်းပဵၼ်မႃၵေႃႈယဝ်ႉ ပဵၼ်သတ်းတရိၵ်ႈသၢၼ်ႇၵေႃႈယဝ်ႉ ၵွပ်ႈပိူဝ်ႈလႆႈယႃပေႃႈၸဝ်ႈၵျေးၸူး လႆႈပူၼ်ႉတၢင်းတုၵ်ႉၶ ၶၢၼ်ၸႂ် တၢင်းယၢပ်ႇၵိၼ်း ယေႃးၵႃႇၼႃႇၼႆလႄႈ လုၵ်ႈတေယွမ်းတႄႇၼႃႈႁိူၼ်းတႃယေး ၸွမ်းမႃလမ်တူဝ်ၼႆႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢလိူၵ်ႈမႃးလႄႈ တေပၢင်ပွႆးပၢင်ၶႅၵ်ႇမႃး တိုၵ်ႉတေပႆၶဝ်ႈၼႂ်းပၢင်ပွႆးမႃး တီႈပဵၼ်မႃလမ်ႁၢင်ႈၸႃႉၵေႃႈ လႅၵ်ႈလၢႆႈႁၢင်ႈၽၢင်မႃးပဵၼ်ၵူၼ်းလီၵူၼ်းလဝ်း ႁၢင်ႈၶိူင်ႈမိူၼ်ၼင်ႇဢလွင်းၵူၼ်းလီၵူၼ်းလဝ်းသေလႄႈ ပီႈၼၢင်းလူင်တင်းသီႇၵေႃႉၵေႃႈ ပဵၼ်ဢၼ်လီဢၢႆတၢင်တႅၼ်း ၽူႈတေပဵၼ်ၼွင်ႉယိင်းလိုၼ်းသုတ်း။ ၼွင်ႉယိင်းလိုၼ်းသုတ်းၵေႃႈ လႆႈၸၢမ်ႇ လႆႈႁပ်ႉၶၢမ်ႇ လႆႈဢဝ်ၸၢႆးၵေႃႉၼႆႉ ၵူၼ်းလီၵူၼ်းလဝ်းၼႆႉ လႆႈပဵၼ်ၵေႃႉတီႈပဵၼ်ၽူဝ်သေလႄႈ လႆႈတႄႇၼႃႈႁိူၼ်းတႃယေး။ ၵွပ်ႈဢီႈသင်လႃႇ မႃလမ်တီႈၺႃးၵိၼ်မႃးၵေႃႈ လႆႈမႃး တႄႇၼႃႈႁိူၼ်းၸွမ်း ၽူႈတီႈမီးၵုင်ႇမုၼ် ႁၵ်ႉပေႃႈႁၵ်ႉမႄႈ ႁဵတ်းႁႂ်ႈမၼ်းၸၢႆးလႆႈပူၼ်ႉၵၢပ်ႈပၢၼ် တီႈလႆႈၵိၼ်ၵၼ်ဝႆႉ ၼၼ်ႉလူး ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး မႃလမ်တူဝ်ၼႆႉၵေႃႈ လႆႈဢဝ် တုၵ်ႉၵတႃႇၵူၼ်းၽၢၼ် ဝၢၼ်ႈၼွၵ်ႈၼႃးပၢင်ႇ လႆႈမီးတၢင်းပဵၼ်ယူႇလီၶိုၼ်ႈမႃးထႅင်ႈ ၼႆၶႃႈယဝ်ႉ။ လွင်ႈၵိၼ်ၵိၼ်ၵၼ် လႃႇထႃႇပွင်ႁင်းၵၼ်ၼၼ်ႉဝႃႈၼၼ်ႉ မၼ်းတေပဵၼ်ၼင်ႇႁိုဝ်ၵေႃႈ ၼႆဢႃႈၶႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းဢမ်ႇႁူႉၸၵ်းမေႃၸႂ်ႉ ဝၸီႇၵမ်ႇဢပျတ်ႈ ပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ ၵၼ်တေႃးတေႃး ၽူႈၶႅၼ်ၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ၼႂ်းဝဵင်းၵဵင်းမႆႇ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈၵျွင်းဝတ်ႉၽြႃးသိင် ပေႃးပဵၼ်တီႈၵျွင်းမီးတီႈလဵဝ်ၼေႃႈ။ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးပုၵ်ႉၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးပုၵ်ႉၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပုၵ်ႉၸေႃႇတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈ။ တႆႈဝၼ်းထီႉ 12 ဝၼ်းထီႉ 13 ဝၼ်းထီႉ 14 ဝၼ်းထီႉ 18 ဢမ်ႇလီၵၢတ်ႇလီၵျႃႇၵေႃႈ ဝၼ်းတၼင်းလႃႇ ဝၼ်းၸၼ်ထီႉ 19 လိူၼ် 9 မူၼ်း ၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉထီႉ 11 ၼႂ်းလိူၼ်ႁူဝ်ထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 9 မႂ်ႇၶိုၼ်ႈ 7 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူၼ်လူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ ႁဵတ်းႁႅၵ်ႈလႆႈ။ ၵူၺ်းၼႃႇ မိူဝ်ႈၽုၵ်ႈ ပဵၼ်ဝၼ်းတူၵ်းလိုၼ်း ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း လူႉသုမ်းၶႃႈ ဢမ်ႇလီႁဵတ်းၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ဢမ်ႇတၢႆၵေႃႈပဵၼ်ယႂ်ႇပဵၼ်ၼႃႇၶၢၼ်ၸႂ် ယႃႇပေလႆႈတႄႇၼႃႈႁိူၼ်းၶႃႈ မၼ်းပဵၼ်ၼႂ်းဝႃႇၼေႃႈ။ ယဝ်ႉၵေႃႈ တၢၼ်ႇတႃႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင်။ ဢူဝ်ႈ မိူဝ်ႈၽုၵ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈ။ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်းဢႃႇလူး လႆႈလီၶႃႈ။ တေၸႃႉတေၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃး လႆႈၸႂ်ႉလႆႈၸမ်လႆႈႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ တဵမ်ထူၼ်ႈၸေးၸုင်ႇ မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းၵမ်းၼႆႉ သမ်ႉလႆႈသူးတွင်းပၼ် မႄႈၸဝ်ႈ ၸဝ်ႈမႄႈၼၢင်းႁေႃၶမ်းႁဝ်းၶႃႈၼႆႉ ႁႂ်ႈပေႃးလႆႈယူႇငၢမ်းၶျၢမ်းသၢၼ်ဝၼ်းၼၼ်ႉ ႁႂ်ႈလႆႈႁွတ်ႈႁူငိုၼ်းႁူၶမ်း ႁူသႅင်ႁူၶမ်းသေၵမ်းလီၶႃႈ။ ၼႆႉၵေႃႈ ၽႅဝ်ထိုင်ဝၼ်းထီႉ 12 သိင်ႁႃ ၽႂ်ၵေႃႈလပ်းတႃမိင်းမိင်း ၶုၼ်ၼၢႆးၸၢႆးယိင်း လႆႈသူးတွင်းပၼ် သူးတိူင်ႇႁႂ်ႈဢၼ်မႄႈၽႃႉပၢင်ႁဝ်း လႆႈယူႇပျေႃႇၽွင်းမိူဝ်ႈယၢမ်းၼၼ်ႉ။ ၸိုင်ႁၼ်သၢၵ်ႈတၢၼ်း မႄႈၼၢင်းၸဝ်ႈႁဝ်းၶႃႈ ၶိုၵ်ႉၶဵင်ႇပီႈမိူင်း။ ႁႂ်ႈဢၼ်ယူႇပျေႃႇၵိၼ်ၸႃႇ ဢၼႃႇၵၢတ်ႈၵၢင်း မႄႈၼၢင်းၸဝ်ႈႁဝ်းၶႃႈ သဝ်းၸမ်ႁေႃႁိူင်း ၸိုင်ႁႂ်ႈတူဝ်လႄႈၸႂ်လႆႈၶျၢမ်းသႃႇ သၢၵ်ႈတၢၼ်းႁႂ်ႈပေႃးတေႃႇၵမ်ႇၽႃႇ ယႃႇယၢၼ်ပႅတ်ႈႁဝ်းၶႃႈ သေပွၵ်ႈသေပၢၼ်ၼႆၼေႃႈ။